မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉလႄႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ဢၼ်တႅမ်ႈတၢင်ႇဝႆႉဝႃႈ ႁိူဝ်းမိၼ်ပွႆႇမၢၵ်ႇရတ်ႉသျႃး မီးလွင်ႈၽိတ်းပိူင်ႈသေ ပိုတ်ႇၺႃးၶရုၵ်ႉၶူင်ႇတီႈၼင်ႈလႄႈ လႆႈလူႉတၢႆၵႂႃႇသွင်ၵေႃႉ ၼႆၼၼ်ႉသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈၽွင်းႁိူဝ်းမိၼ်ရတ်ႉသျႃး တေဢွၵ်ႇၵူတ်ႇတွင်ၼၼ်ႉ ယွၼ်ႉမီးလွင်ႈပိုတ်ႇၺႃးၶရုၵ်ႉၶူင်ႇတီႈၼင်ႈသေ လႆႈၶိုၼ်ႈၵႂႃႇတိူဝ်ႉပႃးၵွၼ်ႇၵရိတ်ႉ ဢၼ်မုင်းၼိူဝ်ၵူတ်ႇတွင်ႁၢဝ်ႈႁႅင်းလႄႈ ၵူၼ်းႁေႃႈႁိူဝ်းမိၼ်တင်း ၵူၼ်းၼႄတၢင်း လႆႈလူႉတၢႆတင်းသွင်ၵေႃႉၼႆယဝ်ႉ။ လွင်ႈၼႆႉပဵၼ်ၵႂႃႇတီႈလႂ်လႄႈ ပဵၼ်ၶိူင်ႈမိၼ်သႅၼ်းပွႆႇမၢၵ်ႇၸိူင်ႉႁိုဝ် ဢမ်ႇလႆႈလၢတ်ႈပႃးသေတႃႉ မိူဝ်ႈၼႂ်းဝၼ်းထီႉ 8 လိူၼ်တီႇသႅမ်ႇပႃႇၼၼ်ႉ လႆႈႁၼ်ၵေႃႉဢၼ်တၢင်ႇလွင်ႈမူႇဝႃႇတရတ်ႉသျႃးလႄႈ ပဵၼ်ၽူႈမီးသုၼ်ႇလၢတ်ႈတႅမ်ႈလွင်ႈယူႇၶရဵၼ်း ၵေႃႉဢၼ်ၸိုဝ်ႈဝႃႈ ယူႇရီႇဢႅတ်ႉ တႅမ်ႈတၢင်ႇၵႂႃႇၼိူဝ်ၾဵတ်ႉပုၵ်ႉဝႃႈ ဢမ်ႇၵွမ်ႉၵႃႈပဵၼ်တီႈၼင်ႈၵူၼ်းႁေႃႈႁိူဝ်းမိၼ် ပိုတ်ႇဢွၵ်ႇၵႂႃႇၵူၺ်း ယွၼ်ႉဝႃႈတႂ်ႈတီႈၼင်ႈၼၼ်ႉၵေႃႈ မီးပႃးမၢၵ်ႇလႄႈ လႆႈတႅၵ်ႇၵႂႃႇမိူၼ်ၵၼ်ၼႆယဝ်ႉ။ ၶိူင်ႈမိၼ်ပွႆႇမၢၵ်ႇတင်းၼမ်ၼၼ်ႉ သင်ဝႃႈၶိူင်ႈမိၼ်လူႉၵွႆၸမ်တူၵ်းၼႆၸိုင် တႃႇတေႁႂ်ႈၵူၼ်းႁေႃႈႁိူဝ်းမိၼ်လွတ်ႈသၢႆၸႂ်ၼၼ်ႉ တေမီးဝႆႉၶရုၵ်ႉတႃႇပိုတ်ႇႁႂ်ႈတီႈၼင်ႈလုတ်ႈဢွၵ်ႇ တၢင်းဝႆး 1 ၸူဝ်ႈမူင်း တေမီးမွၵ်ႈ 800 လၵ်းသေ မိူဝ်ႈၽွင်းတီႈၼင်ႈလုတ်ႈဢွၵ်ႇသေ မီးဝႆႉၼိူဝ်လူမ်းယဝ်ႉၵေႃႈ ၶဝ်တေၶူင်သၢင်ႈဝႆႉပႃး မိူၼ်ၼင်ႇတီႈပိုတ်ႇၸွင်ႈပႃးၼႆယဝ်ႉ။ လွင်ႈဢၼ်ပိၼ်ႇပၢႆႇလႅၵ်ႈလၢႆႈ မီးလွင်ႈယုပ်ႈယွမ်းလႄႈ ပိူင်ၵၢၼ်ၶိူင်ႈၸၢၵ်ႈ ဢမ်ႇၶိုတ်းၵၢပ်ႈၼႆႉ တပ်ႉသိုၵ်းရတ်ႉသျႃး မီးလွင်ႈၽိတ်းပိူင်ႈမႃးၵေႃႈ ဢမ်ႇၸႂ်ႈပွၵ်ႈၼႆႉၵူၺ်း။ မိူၼ်ၼင်ႇမိူဝ်ႈလိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ မီးလွင်ႈယိုဝ်းမၢၵ်ႇၼူၾႆးၽိတ်းပိူင်ႈလႄႈ လႆႈတိူဝ်ႉႁိူၼ်းတိုၵ်း ဢၼ်မီးၵူၼ်းမိူင်းရတ်ႉသျႃးယူႇၼၼ်ႉ မိူၼ်ၵၼ်ဝႃႈၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈပီ 2024 ၼၼ်ႉၵေႃႈ ၶိူင်ႈမိၼ်ရတ်ႉသျႃး မီးလွင်ႈပွႆႇမၢၵ်ႇၽိတ်းတီႈ မိူၼ်ၼင်ႇ သူဝ်ႇလူဝ်ႇတီႇ ဢၼ်တိတ်းၸပ်းလႅၼ်လိၼ်ယူႇၶရဵၼ်း မွၵ်ႈ 40 လၵ်းၼၼ်ႉၵေႃႈ လႆႈတိူဝ်ႉၺႃးႁိူၼ်း 10 လင်လႄႈ လူတ်ႉၵႃး ပႃးတင်းၵူၼ်းႁႃႈၵေႃႉ လႆႈမၢတ်ႇၸဵပ်းၵႂႃႇၼႆၶႃႈဢေႃႈ။ မိူၼ်ၼင်ႇမိူဝ်ႈ 2023 ၼၼ်ႉသမ်ႉ ၶိူင်ႈမိၼ်ၸႅတ်ႉၾၢႆႇတႃႇ Su-34 ၼၼ်ႉၵေႃႈ လႆႈပွႆႇမၢၵ်ႇၽိတ်းပိူင်ႈမိူၼ်ၵၼ်လႄႈ တၢင်းၵႂၢင်ႈလုၵ်ႈၼၼ်ႉမီး 70 ပေသေ ၼၢင်းယိင်းသွင်ၵေႃႉ လႆႈမၢတ်ႇၸဵပ်းၵႂႃႇဝႃႈၼႆၶႃႈဢေႃႈ။